ၵေႃႈယင်းတင်း ၼွင်ႉၶမ်း ပီႈတေဝႆႉဝၢင်း မႅင်ႇသၢႆၶေႃသူပ်းၵွၼ်ႇ။ သင်ဝႃႈၼႆ တေလိုဝ်းသင် ပီႈၽူၼ်း ပီႈၸဝ်ႈပႆသေ ၸႃႉမၼ်းလွႆးလႃႈ။ ပီႈဝႃႈႁိုဝ်ၼႃႇၵေႃႈ ၶမ်းၵေႃႈပဵၼ်ပီႈၸဝ်ႈ သင်ၼွင်ႉတႄႇၵႂၢမ်းမွၵ်ႇ မူၺ်ႉၵတ်းၼႃႈတူႉတၢင်ႇတွႃႇ ဢၼ်ၼႆႉၶမ်းၵေႃႈပဵၼ်ပီႈၼေႃႈ ယႃႇႁႂ်ႈၼွၼ်းဢွၼ်တွၼ်ႈ ၼႂ်းၽွင်းမိူဝ်ႈၵၢင်ဝၼ်း။ ၸူမ်းယဝ်ႉ ၸူမ်းယဝ်ႉ သင်ၼုမ်ႇၼွင်ႉ လူင်မွၵ်ႇၼႃႈၵၼ်ပီမႃးၼႆႉ ႁႂ်ႈပဵၼ်ပီမၢႆတွင်း ယႃႇႁႂ်ႈလူမ်းႁူဝ်ၸႂ်ဢွၼ်ႇ ၽွင်းပီတူၵ်းၼႃႈသိုၵ်းၼၼ်ႉ ယိၼ်းၸူမ်းယဝ်ႉၼႃႈ သင်ၼုမ်ႇၼွင်ႉ။ ၸႂ်ၵေႃႈပဵၼ်ပီႈၸဝ်ႈ ယၢမ်းမႃးမိူဝ်ႈ သူပီႈပႆၵႃႈမိုဝ်းၵႃႈဝၼ်းၵေႃႈ ၶမ်းဢိူၺ်း ၼေႃႇမူႇလီႇ ဢႅင်ႇဢီး ၼွင်ႉယိင်းဢႃႈ ပီႈၽၵ်းမႅင်ႇ သူၼႆႉ တေၵွႆမိူဝ်း ၸႂ်ယႃႇႁႂ်ႈၼွၼ်းဢွၼ်တွၼ်ႈ ၽွင်းမွႆးလပ်းတႃၼေႃႈ။ ၼေႃႈပၢၼ်ၶတ်းတေဝႃႈ သႅင်ၼွင်ႉတၢင်ႇၵႂႃႇ သူဢိူၺ်း ပဵၼ်ပီႈယႃႇႁႂ်ႈၼွၼ်းဢွၼ်တွၼ်ႈ ၽွင်းမွႆးလပ်းတႃၼၼ်ႉ ဢိူဝ်ႈပီႈ ဢိူဝ်ႈပီႈၼႃႈ။ သင်ဝႃႈၼႆ တေတူၺ်းၵၼ်လူးပီႈၼႃႈ၊ ၼွင်ႉပီႈၵေႃႈ တေယူႇသႃႇသႃႇ ပီႈၵႂႃႇၵေႃႈ ပျေႃႇၼႃႈပီႈၼႃႈ၊ ယႃႇႁႂ်ႈမီးသေတႃႇလေႃႇ ယွႆႈယွတ်ႈတႃႇႁေႃး ၶမ်းမိူဝ်ႈသေ လိမ်ႇသႃႇ ၼႃႈၸႂ်ဝုၼ်ႇၸွမ်း သုတ်းသုၼ်ႇ သူပီႈၼၢင်းၼွင်ႉတၢင်းလင်ၼေႃႈ။ ဢၼ်ၼၼ်ႉၼႆႉ ၸႂ်ၵေႃႈပဵၼ်ပီႈၸဝ်ႈ သူပီႈမိူဝ်းၶိုၼ်ႈၵေႃႈပီႈၶိုၼ်ႈၼႃႈၵၼ် တီႈလွႆတႃႇပႃႇပၼ်ၵေႃႈ ၶႃႈမိူဝ်းပီႈဝုၼ်ႇၸမ် ၸိင်ႇဢႃႈ သႅင်လိုၼ်းၼႃႈ ပီႈသႅင်လိုၼ်း။ ၼွင်ႉဢိူၺ်း ပီႈဝႃႈ ၽွင်းပီႈၽၢတ်ႇၼွင်ႉၵႂႃႇလႆႈ ဢမ်ႇဝူၼ်ႉၼၼ်ႉ ဢမ်ႇပဵၼ်လႆႈ ဢမ်ႇပဵၼ်ဝႆႉ ဢမ်ႇပဵၼ်လႆႈၼႃႈ ၵေႃႉႁၵ်ႉၶွင်ပီႈ။ သင်ဝႃႈၼႆ တီႈပီႈ ပီႈၵႂႃႇႁႂ်ႈပျေႃႇ ၼွင်ႉယူႇၵေႃႈ ဢမ်ႇပဵၼ်ဢသေတႃႇလေႃႇ ယွႆႈယွတ်ႈတႃႇႁူဝ်မၢၵ်ႇဢၵႅမ်ႇ ၶႃႈမိူဝ်ႈမၼ်းထႅင်ႈႁႅင်းၸိင်ႇဢႃႈ သႅင်လိၵ်ႈလိုၼ်း တေပႆမွင်းလဝ်ႈ။ ၸႂ်ၵေႃႈပဵၼ်ပီႈၸႂ် သင်သိုဝ်ႈၶမ်းပီႈမႂ်းသင်သဝ်း တီႈၼႂ်းဝၢၼ်ႈၵူၼ်း ထုင်ႉတႅင်ႇလၢပ်ႈမိူင်းတီႈလႂ်ၵေႃႈ ၼေႃႈၶမ်းၵေႃႈပဵၼ်ပီႈၼေႃႈ သႅင်ၼွင်ႉယိင်းၶႂ်ႈယွၼ်းၼႃႈသင် ၵႂၢမ်းၵတိၼ်ဝၢင်းဝႆႉတၢင်းသူၼႃႈပီႈၼႃႈၼေႃႈ။ သင်ဝႃႈၼႆ တေတူၺ်းၵၼ်လူးပီႈၼႃႈ၊ ပေႃးလႆႈပီႈမိူဝ်းသဝ်းသေ ၼႂ်းဝၼ်းၼႆႉ သွၼ်ပီႈ မီးသေလုၵ်ႈၶုၼ်လုၵ်ႈၼၢင်း လုၵ်ႈၵႃႈမၢင်မၼ်းၶမ်းၵေႃႈ ပဵၼ်ပီႈၸဝ်ႈ ၸၢႆးပီႈမၢင် ဢထၢင်ႇဢွၼ်ႇၶမ်း ပီႈႁဝ်းယႃႇပေဝႆႉမၼ်းသုင်မႃးၼေႃႈ။ တမ်းၸႂ်လႃႈ တမ်းၸႂ်လႃႈ ၵေႃႉၵၼ်ၼႃႈပီႈၼႃႈ။ ဢၼ်ၼႃႈၼႆႉ ၶမ်းၵေႃႈပဵၼ်ပီႈၸဝ်ႈ ၼႂ်းသဵၼ်ႈၸႂ်ၼွင်ႉယိင်းသၢင်ႈသဝ်း ပႃႈလင်ပႃႈလိုၼ်းၼႆႉ ၵေႃႈပီႈမိူဝ်းၶဝ်ပဵၼ်သူၸူဝ်ႈ ႁႂ်ႈၶဝ်ဢဵတ်းလူၼိူဝ်လုၵ်ႈမေး ပိူၼ်ႈသေလိုမ်းပႅတ်ႈတင်း သဵင်သႅင်ၼၢင်း ပီႈသႅင်ၼၢင်း။ ၵႃႈဝႃႈ ပီႈတေမိူဝ်းႁၼ်သေ ၵေႃႉမႂ်ႇမႂ်ႇသေလႄႈ လိုမ်းပႅတ်ႈၼွင်ႉ ဢဝ်ဝႃႈၼၼ် တိုၼ်းဢမ်ႇပဵၼ်လႆႈ ဢမ်ႇပဵၼ်လႆႈ သႅင်ၼုမ်ႇၼွင်ႉ ပီႈဝႃႈ။ သင်ဝႃႈၼႆ တေပီႈၼွင်ႉပီႈဢႃႈ ၵူႈပီႈလိုမ်းၵႂႃႇ ဢၵႅဝ်ႈဝႃႈ သဵတ်ႈၸႃႇ ပီႈမွင်းပႆ ၽႃႇယႃႇၼွၵ်ႈ ၵေႃႈပီႈမႃးငွၵ်ႈၶိုၼ်းၼႃႈ ပွင်ႇၽႅဝ်လိၵ်ႈယိင်း။ ၸႂ်ၵေႃႈပဵၼ်ပီႈၸၢၼ်ႈ တွၼ်ႈႁဝ်းတီႈၼႃႈသင်သဝ်း ပႃႈလင်ပႃႈလိုၼ်းၼႃႈ ၵေႃႈမႃးႁႂ်ႈပေႃးလႆႈပဵၼ်ၼူၼ်ႉၼႆႉ လုၵ်ႈမေးပီႈမၢၼ်ႈယႃႇ ၶမ်းပီႈ သေၵႂႃႇ ဢဝ်ပိူၼ်ႈမႃးၶႂ်ႈသိုၵ်းၸႃႇမၢၼ်ႈ ႁိင်ၼွင်ႉတႅၼ်းတၢင် ယႃႇၵႂႃႇဢဝ်လုၵ်ႈၼႆႉ လုၵ်ႈယိင်းပိူၼ်ႈမႃးၶဝ်ႈႁဵတ်းသိုၵ်းၸႃႇမၢၼ်ႈ ၶၢမ်ႈပိူၼ်ႈတႅၼ်းတၢင် ၼႃႈပီႈၼႃႈ ပီႈၼႃႈၼေႃႈ။ သင်ဝႃႈၼႆ တေလိုဝ်းသင်ပီႈၼႃႈ ပုၼ်ႈပီႈမိူဝ်ႈလဵဝ်ၼႃႈ လုၵ်ႈယိင်းၼွင်ႉသၢဝ် ပွမ်မႅၼ်ႈပွမ်လၢဝ် ၶေႃႈၶၢဝ်မီးငဝ်း သၢႆလဝ်ႈပီႈ ယင်းလိုမ်းၼုမ်ႇၼုမ်ႇမၼ်း သႅင်ၼွင်ႉယိင်းမႄႈၵူၼ်း လမ်ၼႃႇၼေႃႈ။ ၸမ်ၸႂ်လႃႈ ၵေႃႉႁၵ်ႉပီႈဢိူၺ်း ပီႈၵၼ်ၼႃႈၵေႃႈ ပီႈတေဢမ်ႇလိုမ်းလင်လႆႈ ဢမ်ႇလိုမ်းလင်လႆႈ ဢၼ်ဝႃႈၼၼ်ႉ ယုမ်ႇလႆႈၼႃႇ သႅင်ၼုမ်ႇၼွင်ႉပီႈဝႃႈ။ သင်ဝႃႈၼႆ တေပီႈသမ်ႉမႃးတေႃႇၽၢတ်ႇၼႃႈ ယၢၼ်ၼႂ်းၶႂႃ ၼႃႈၸႂ်ၵေႃႈၶမ် ၵေႃႈပဵၼ်ပီႈၼွင်ႉ ၸႂ်ဢွၼ်ႇၼႃႈ ပီႈတင်းၼွင်ႉ ၸိုင်ႁႂ်ႈပရိသၢဝ်ယူႇၸမ်ၸမ်။ ဢၼ်ၼႃႈတွၼ်ႈႁဝ်းတီႈၶမ်းမိူဝ်ႈ ယၢမ်းမိူဝ်ႈသႅင်ၼွင်ႉလွင်ႈမုၼ်ထိုင်ပီၼႆႉၵေႃႈ သႅင်ၼွင်ႉတေၵူၺ်းၵၢင်ၶိုၼ်ႈၸွမ်းတပ်ႉၵူင်းတပ်ႉၵႂၢင်ႈသေတူၺ်းၼႃႈပီသေတူၺ်း။ ဢိူၺ်း ၵေႃႈပဵၼ်ပီႈၸဝ်ႈ သႅင်ၼွင်ႉယိင်းၵေႃႈယွၼ်းသင်ႇ သူၶႃႈၼႆႉၼိုင်ႈၶမ်ႈ ပီႈႁဝ်းယႃႇလိုမ်းၼႃႈလိုမ်းလင်ၼေႃႈ။ သႅင်ၼွင်ႉယွၼ်းသင်ႇ သူၶႃႈၼႆႉၼိုင်ႈ လိုဝ်ပီႈယႃႇလိုမ်းၼႃႈလိုမ်းလင် ဢၼ်ၼႃႈပီႈၼႃႈၼေႃႈ။ ၸူမ်းဢဝ်သႅင်ၼုမ်ႇၼွင်ႉ ၵမ်းၼႆႉ ယူႇတီႈသိုပ်ႇၶၢဝ်းတၢင်းၵႂႃႇၼၼ်ႉလႄႈ ၼွင်ႉယိင်း ၸဝ်ႈၼႃႈမွင်ၽူၼ် ၵူၼ်းၵႃႈမွင်လႅတ်ႇ ၸဝ်ႈၼႃႈၸုမ်ႇၽုၼ်ႇ ၸဝ်ႈၵုၼ်ႇၸုမ်ႇပွႆႇ ၸဝ်ႈသႅင်လၢတ်ႈၵျႃႉ ၸဝ်ႈမႃႉလၢတ်ႈလီ ၸဝ်ႈၽၵ်းပေႇတွၵ်ႇ ၸဝ်ႈမွၵ်ႇပေႇတွင် ၸဝ်ႈၶူဝ်းလၢတ်ႈလႅပ်ႈ ၸဝ်ႈဢႅပ်ႇလၢတ်ႈၶျေႃး ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃႈ ၸဝ်ႈဢမ်ႇဝႃႈ ပိူၼ်ႈဢမ်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸၢၵ်ႈ ၵူမ်ႈၶွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃးၶဝ် ပီႈၼွင်ႉဢမျႃး တၢင်းႁုင်ပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 ၼႃႈၾဵတ်ႉပုၵ်ႉ ၵူႈတီႈၵူႈတၢင်း ၸွမ်းၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် လုၵ်ႈလၢင်းလုၵ်ႈလၢၼ် ယူႇတၢင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵႂၢမ်းဢွၼ်လွင်ႈၶူင်း ႁွင်ႉလူင်းထိုင်ၽၵ်းသွင် သႂ်ၵေႃႈႁၼ်ပီႈၵူၼ်းလဝ်ႈ ပီႈၸဝ်ႈလႆႈယၢၼ်ႁိူၼ်းယေး ဢိူင်ႇလိၼ်သဝ်း လဝ်ႈပီႈယၢၼ်ဝၢၼ်ႈၼႃးဢိူင်ႇ သုမ်းၽၢႆႇပိူၼ်ႈဢၼ်ၶဝ်ႈမႃးပိူင် ႁိမ်းၼမ်ႉလိၼ်ဝၢၼ်ႈမိူင်းတႆး ၸၢႆးမၢဝ်ႇပီႈ ပေႃးလႆႈသွင်တိၼ်ယဵပ်ႇပႆဝႆႉ ၽႆးလုၵ်ႉမႆႈလိၼ်ဝၢၼ်ႈႁိူၼ်းၼႃးယူႇ။ ၸၢႆးမၢဝ်ႇပီႈ ဢၼ်ပူၼ်ႉတၢင်းၶီယၢပ်ႇပူႇ ပေႃးလႆႈသဝ်းလႆႈၸွမ်း လုၵ်ႈလွႆတွၼ်း သဵမ်ဢၼ်ယၢမ်းၵိၼ်ဢိၵ်ႇယၢမ်းၼွၼ်း ၸၢႆးၵေႃႈႁၼ်ပီႈလႆႈလမ်းလႃး။ ၼင်ႇႁိုဝ်ဝၢၼ်ႈမိူင်းၸိုင်ႈတႆး လႆႈၵတ်းၸႂ်ယူႇသႃႇ ၸၢႆးၵေႃႈႁၼ်ပီႈ ၽႃဝၢင်းပႅတ်ႈပူင်တၢမ်း မၢင်ပွၵ်ႈၽူၼ်လူင်ႁႃလူင်းယမ်း ၸၢႆးၵေႃႈႁၼ်ပီႈသီႇၶမ်း ၸၢႆးၵေႃႈႁၼ်ပီႈသီႇၶမ်း။ ၸႂ်ပိုတ်ႇ ပၼ်ဝႆႉၵူၼ်းမိူင်းတင်းလၢႆ ႁၵ်ႉပႅင်းၼိူဝ်ႉ သၢႆလိူတ်ႈၶိူဝ်းၸဝ်ႈၵဝ်ႇသေ ပုၼ်ႈတႃႇတေၽိင်ႈ ၸိူဝ်ႉၶိူဝ်းလႄႈၽႅၼ်ႇလိၼ် ၸိူဝ်းပိူၼ်ႈမႃးပေႉၵိၼ်တႆး မီးႁိူၼ်းႁိုဝ်လႆႈသဝ်းယူႇ မီးၵူႈႁိုဝ်သၢင်ႈၼွၼ်းလီ လၢႆပီယဝ်ႉၼေႃႈ ပၢၼ်ၸၢတ်ႈတႆးႁဝ်းၼႆႉၼေႃႈ ယုၵ်ႉယွင်ႈၼမ်ႉၸႂ် ၸႂ်ၵေႃႈႁၼ်မေႃႁၵ်ႉမိူင်း မိူၼ်လိူၼ်ႁိူဝ်းပိူင် ပေႃးၽႃႈမီးမိူင်းဢုၼ်ႇၸႂ် ယူႇလႂ်ၵေႃႈၼေႃႈ ၸိုင်ႁႂ်ႈၸႂ်ပေႃးပေႉဢွင်ႇ ၼွင်ႉသင်ဢဝ်ၵႂၢမ်းႁွင်ႉပဵၼ်ႁႅင်းၸႂ်တႃႇပီႈ ၼမ်ႉၸႂ်ႁၵ်ႉၶိူဝ်း ၸႂ်မိူၼ်ငၢႆႈမူႇမွၵ်ႇၵိၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ် ပီႈႁူႉၼိုင်ႈ ၼွင်ႉႁူႉသွင် ႁႂ်ႈႁူႉၸၵ်းၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ထိုင်ၶိင်ႇၼႃႇလီႇ ၵွင်မူင်းယၢမ်းမျၢတ်ႈယဝ်ႉၶႃႈဢေႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 ၼႃႈၾဵတ်ႉပုၵ်ႉ ၵူႈတီႈၵူႈတၢင်း တၢင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO ၶႃႈ။ တၢင်းဝႅပ်ႉသၢႆႉ jedipankao.com ပဵၼ်ၽႃႇသႃႇထႆးၶႃႈၼႃႈ။ jedipankao.com .com ၼၼ်ႉ ပဵၼ်ၽႃႇသႃႇဢင်းၵိတ်ႉၶႃႈ။ ဢမ်ႇၼၼ် ႁဝ်းသွၵ်ႈႁႃတီႈလႂ်ဢမ်ႇၺႃးၼႆၵေႃႈ ၶဝ်ႈၵႂႃႇၼႂ်းၵူးၵိူဝ်ႇ ၼႂ်းၶွမ်ႇပိဝ်ႇတႃႇ ၼႂ်းၾူၼ်းႁဝ်းၼၼ်ႉၼႃႇ ၶဝ်ႈၵႂႃႇၼႂ်းၵူးၵိူဝ်ႇယဝ်ႉ ၼဵၵ်းပေႃႉတူဝ်လိၵ်ႈတႆးၵေႃႈလႆႈ လိၵ်ႈထႆးၵေႃႈလႆႈ။ ပေႃႉလူင်းၵႂႃႇဝႃႈ ပေႃႈၸေးလေးပၢၼ်ၵဝ်ႇ ၵမ်းတေၶိုၼ်ႈမႃးတဵမ်ယူႇၼႃႈၾူၼ်း ၼႃႈၶွမ်ႇပိဝ်ႇတႃႇႁဝ်းၵမ်းလဵဝ်ၶႃႈ။ ၶႂ်ႈထွမ်ႇတၢင်းလႂ် ဢမ်ႇပႆႇလႆႈၼဵၵ်းတိတ်းတၢမ်းတၢင်းလႂ် တၢင်းၾဵတ်ႉပုၵ်ႉၼႄႇ တၢင်းယူႇထုပ်ႉၼႄႇ တေၶိုၼ်ႈမႃးယူႇတီႈၼႃႈၾူၼ်းႁဝ်းၼၼ်ႉၵမ်းလဵဝ်ၶႃႈၼေႃႈ။ ၼဵၵ်းပေႃႉပဵၼ်လိၵ်ႈထႆးၵေႃႈလႆႈ လိၵ်ႈတႆးၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေငဝ်ႈၶဝ်ႈၼႃႇလီႇ ၵွင်မူင်းယၢမ်းမႃး ႁူပ်ႉထူပ်းၺႃးမိူဝ်ႈၼႆႉ လင်ႇၵႃႉၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ မၢဝ်ႇသၢဝ်တႆး ပဵၼ်ၵၢၼ်ႁွင်ႉဝွၵ်းဝၢၵ်ႇၵၼ်ၶႃႈၼေႃႈ။ မေႃလိုဝ်းလႄႈ ယိင်းသႅင်ၼုမ်ႇၶႃႈ လၢႆးႁႆႈၵွင်မွင်းတႆးမဝ်ႇၵႃႈ ႁူပ်ႉထူပ်းၺႃးမိူဝ်ႈၼႆႉ ဢလူဝ်းလူဝ်း ယွၼ်းၶျေႃႉ ဢႃႇယုဢသၢၵ်ႈလူင်းမႃးဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈလုၵ်ႈဢွၼ်ႇၵၢပ်ႈပၢၼ်မႂ်ႇၵေႃႈ တုၵ်းယွၼ်းၵၼ်မႃးၵေႃႈတင်းၼမ်ၼေႃႈ။ ႁဝ်းပဵၼ်ၽူႈယႂ်ႇၵူၼ်းလူင် သြႃႇသမႃး ဢၢပ်ႇၼမ်ႉၵတ်းၼမ်ႉမႆမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵေႃႈ ၶႅၼ်းတေႃႈ ႁဝ်းၵေႃႈယႃႇပေဝႃႈ ၵၢပ်ႈပၢၼ်ၼၼ်ႉဢမ်ႇလီ ၵၢပ်ႈပၢၼ်ၼႆႉလီ ၵၢပ်ႈပၢၼ်ၵဝ်ႇလီ ၵၢပ်ႈပၢၼ်မႂ်းဢမ်ႇလီ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ႁဝ်းၵေႃႈပဵၼ်ၸွင်ႈၽိူၵ်ႇ တီႈငမ်းမုင်ႈငမ်းပၼ် တီႈႁဝ်းမီးတၢင်းႁၵ်ႉ ႁဝ်းႁၵ်ႉလူၺ်ႈလုၵ်ႈလၢၼ်ပီႈၼွင်ႉတႆး ႁဝ်းႁၵ်ႉၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆးၵေႃႈ ဢဝ်တၢင်းမဵတ်ႉတႃႇ သေဝႆႉၼႂ်းၵႄႈၵၢင် တႃႇဝုၼ်ႇပုၼ်ႈၽွၼ်း ႁႂ်ႈၵၢပ်ႈပၢၼ်မိူဝ်ႈလဵဝ် လုၵ်ႈဢွၼ်ႇၵၢပ်ႈပၢၼ်မႂ်ႇ မေႃဢဝ်ၵၢပ်ႈပၢၼ်ၵဝ်ႇ မႃးၶိုင်ပွင်လုမ်းလႃး ၵဵဝ်ႇၸႃးၼင်ႇႁိုဝ် ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းဢဵၼ်ႁႅင်း လုၵ်ႈလၢၼ်ပီႈၼွင်ႉတႆး။ ဢမ်ႇမီးၵၢပ်ႈပၢၼ်ၵဝ်ႇ မၼ်းၵေႃႈဢမ်ႇမီးၵၢပ်ႈပၢၼ်မႂ်ႇဢေႃႈ။ ဢမ်ႇမီးၵၢပ်ႈပၢၼ်မႂ်ႇ ၼၼ်ႉၵေႃႈဢမ်ႇမီးတီႈႁဝ်းတႃႇတီႈတေ မီးတၢင်းဢယေးယႂ်ႇၶႃႈ။ ၵေႃႉတီႈတေမႃးသိုပ်ႇသၢၼ်လုၵ်ႈလၢၼ်ပီႈၼွင်ႉတႆးၼႆႉ ယိင်းလႄႈၸၢႆး ၸၢႆးလႄႈယိင်းလူး ႁႂ်ႈမေႃဢုပ်ႇမေႃလၢတ်ႈ မေႃထွမ်ႇမေႃယိၼ်း ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး။ မိူဝ်ႈၼႆႉၵေႃႈ ယွမ်းၶျေႃႉဢႃႇယုဢသၢၵ်ႈမႃးဢိတ်းၼိုင်ႈသေလႄႈ ပိုတ်ႇၽုၺ်ႇၵႂၢမ်း တီႈမၼ်းပဵၼ်ၵၢပ်ႈပၢၼ်မႂ်ႇမႃးဢိတ်းၼိုင်ႈၶႃႈ။ ၼမ်ႉၵႂၢမ်းၶွင် ၼွင်ႉမွၼ်ၶမ်း ၸိုဝ်ႈဝႃႈ ပၼ်ႁႅင်းၸၢႆး ၵေႃႉႁၢၼ်ၶႃႈ။ ၼင်ႇႁိုဝ် ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉၶႃႈ ၵူႈဝၢၼ်ႈၵူႈမိူင်း မီးတၢင်းၶဵတ်ႇတၢင်းလဵတ်ႇတၢင်းမႆႈၵၼ် ၵွပ်ႈပိူဝ်ႈ လေႃးၽ ၵွပ်ႈပိူဝ်ႈ တေႃးသ ၵွပ်ႈပိူဝ်ႈ မေႃးႁ ၵွပ်ႈပိူဝ်ႈ တၼ်ႇႁႃႇၵိလေႇသႃႇ ၶွင်ၵူၼ်းၵေႃႉလဵဝ်ၶႃႈ။ ႁဵတ်းဢဝ် ဢဝ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ၵႂႃႇႁႅမ်ၵႂႃႇငႅၼ်း ဝၢၼ်ႈၼၼ်ႉဝၢၼ်ႈၼႆႉ ၼင်ႇႁိုဝ် ၵူၼ်းဝၢၼ်ႈၵူၼ်းမိူင်း ၼႂ်းလူၵ်ႈလေႃးၵႃႉ တေတူၵ်းတၢင်းၶီတၢင်းၸႃႉၵၼ် ႁဵတ်းႁႂ်ႈပဵၼ်ၼင်ႇၼႆၶႃႈ။ ဝူတ်ႈၵၢမ်ႇၸႃႉၸိူဝ်းၼႆႉ ဝူၼ်ႉလီႁဵတ်းလီလၢတ်ႈလီၵေႃႈ တေလႆႈလီ၊ ဝူၼ်ႉဢမ်ႇလီ ႁဵတ်းဢမ်ႇလီ လၢတ်ႈဢမ်ႇလီ ၵျၢမ်ႇဢမ်ႇလီၵေႃႈ တၢင်းၶီတၵ်းတေလႆႈၸွမ်းမႃး ဢမ်ႇဝႃႈမိူဝ်ႈၼႆႉၵေႃႈ မိူဝ်းၼႃႈ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ယွၼ်းပၼ်ႁႅင်းၸႂ်ၶႃႈ ၵၢပ်ႈပၢၼ်ပီႈၼွင်ႉတႆး ပူႇႁဝ်းၼၢႆးႁဝ်းၵေႃႈ ႁူပ်ႉထူပ်းၺႃး တၢင်းတုၵ်ႉယၢပ်ႇတုၵ်ႉၽၢၼ် တၢင်းတုၵ်ႉယၢပ်ႇတုၵ်ႉၵိၼ်း ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး ယၢမ်ႈၺႃးမႃးၵၼ်ယဝ်ႉ။ ပေႃးၸိူင်ႉၼင်ႇၼၼ် တေလႆႈလွမ်မုၼ်တူၼ်ႈၸႂ်ပၼ်ၵေႃႈ ပၼ်ႁႅင်းၸႂ်ၶႃႈ။ ၼႃႈတီႈၽူႈယႂ်ႇၵူၼ်းလူင် တႃႇတီႈတေလႆႈမီး ၽြႃးတြႃးသင်ႇၶႃႇ ၸွင်ႇၽိူၵ်ႇထီးငမ်းမုင်းငမ်းပၼ် လုၵ်ႈလၢၼ်ပီႈၼွင်ႉတႆး ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ မဵတ်ႉတႃႇ ဢၼ်လႂ်လူဝ်ႇႁၢမ်ႈသီႇ ဢၼ်လႂ်သေႃႇသူၼ်း လူဝ်ႇသေႃႇသူၼ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆးၵေႃႈ ယွၼ်းၵူမ်ႈၵွမ်ႈၼွမ်းဝႆႈ တေႃႇပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးလႄႈ ၸိူဝ်းၸႃႉမီးၼႃႈၵၢၼ် တႃႇတီႈတေႁႃလဵင်ႉတွင်ႉ တႃႇတီႈတေႁႃလဵင်ႉလုၵ်ႈလၢင်းလုၵ်ႈလၢၼ်ၼႆႉ တႃႇတီႈတေဝႆႉၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ၸိူဝ်းၸႃႉပဵၼ်ၸၢႆးႁၢၼ်ယိင်းႁၢၼ် တႃႇတီႈတေပွင်ၵၢၼ်ဝၢၼ်ႈမိူင်း ၵႅတ်ႇၶႄႁႄႉၵင်ႈပၼ် ယၢၼ်ႇသူႇတီႈတေမႃးပေႉၵိၼ် လုၵ်ႈလၢၼ်ပီႈၼွင်ႉတႆးၵေႃႈ ပၼ်ႁႅင်းၸႂ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈယႃႉတဝ်ႈၵဝ်းတေႃႇၵၼ် ယႃႇပေလႆႈသႄႉၼႄးတေႃႇၵၼ်သေလႄႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ႁဝ်းပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉသေတႃႉၼႆၵေႃႈ ႁႂ်ႈႁဝ်းမေႃယူႇၸွမ်းလူၺ်ႈၵၼ်လႆႈ။ ယႃႇပေသီႇၵေႇသႄႉၼႄးယႃႉတဝ်ႈၵဝ်း ယႃႇပေႁႂ်ႈၽၢႆႇလႂ်ၽၢႆႇၼိုင်ႈ လႆႈတူၵ်းတၢင်းလူႉသုမ်းသေလႄႈ ယႃႇပေလႆႈမူၺ်ႉပႅတ်ႈၸိူဝ်ႉၶိူဝ်း ပီႈလႄႈၼွင်ႉ ၼွင်ႉလႄႈပီႈတေႃႇၵၼ် ၶႅၼ်းတေႃႈ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵႃႉ ၽွၼ်းလီၽွၼ်းၵျႃႉၵေႃႈ ႁဝ်းၵူၼ်းၵေႃႉလဵဝ် ဢမ်ႇမီးၽူဝ်ဢမ်ႇမီးမေး မၼ်းၵေႃႈပဵၼ်ၼႃႈႁိူၼ်းတႃယေးဢမ်ႇလႆႈ။ ႁဝ်းမီးၼႃႈႁိူၼ်းတႃယေး ယူႇလူၺ်ႈၵၼ် မီးတင်းၽူဝ်တင်းမေး မီးႁိူၼ်းႁိူၼ်းလဵဝ် မၼ်းၵေႃႈပဵၼ်ဝၢၼ်ႈဢမ်ႇလႆႈ။ ဝၢၼ်ႈဝၢၼ်ႈလဵဝ် မၼ်းတေပဵၼ်မိူင်း တေပဵၼ်ဢိူင်ႇ တေပဵၼ်တူင်ႇဝဵင်း ၸႄႈဝဵင်း ၸႄႈတွၼ်ႈၵေႃႈဢမ်ႇလႆႈ။ မီးဢိူင်ႇလဵဝ် တူင်ႇဝဵင်းလဵဝ် ၸႄႈတွၼ်ႈလဵဝ် မၼ်းၵေႃႈတေပဵၼ်မိူင်းဢမ်ႇလႆႈ။ မိူင်းမိူင်းလဵဝ် မၼ်းတေပဵၼ်ၸိူဝ်ႉပဵၼ်ၶိူဝ်း မၼ်းၵေႃႈဢမ်ႇလႆႈ။ ပေႃးၸိူင်ႉၼင်ႇၼၼ် ႁႂ်ႈႁဝ်းယူႇလူၺ်ႈၵၼ်လႆႈ ႁၵ်ႉၵၼ်ပႅင်းၵၼ်ၵေႃႈ ယႃႇပေလိုမ်းဢဝ်တၢင်းမဵတ်ႉတႃႇ သေဝႆႉၼႂ်းၵႄႈၵၢင် တၢင်းႁၵ်ႉတၢင်းပႅင်း ၽူဝ်ႁၵ်ႉမေး မေးႁၵ်ႉၽူဝ် ပေႃႈမႄႈႁၵ်ႉလုၵ်ႈလၢင်းၵေႃႈ ဢဝ်တၢင်းမဵတ်ႉတႃႇ ဢမ်ႇလူဝ်ႇၵႂႃႇဝႃႈ မႂ်းလူဝ်ႇပဵၼ်ၼၼ် မႂ်းလူဝ်ႇႁဵတ်းၼႆ မႂ်းလူဝ်ႇပဵၼ်ၼၼ် မႂ်းလူဝ်ႇၸွႆႈၵဝ်မဵဝ်းလဵဝ် ၵဝ်တေပႂ်ႉထႃႈတုၵ်ႉၵိၼ်ယွၼ်းၵိၼ်မဵဝ်းလဵဝ်။ ပေႃးၼင်ႇၼႆ ႁဝ်းပဵၼ်ပေႃႈမႄႈၽူႈယႂ်ႇၵူၼ်းလူင်ယဝ်ႉ လုၵ်ႈလၢင်းႁဝ်းၵေႃႈ ဢမ်ႇလႆႈတင်ႈတူဝ်ႁေပွၵ်ႈဢႃႈ။ လုၵ်ႈလၢင်းႁဝ်း တီႈၶဝ်ႁဵတ်းမႃးႁႃလႆႈ ၶဝ်မီးလုၵ်ႈလူး ၶဝ်မီးမေးလူး ၶဝ်မီးၽူဝ်လူး ၶဝ်ၵေႃႈလူဝ်ႇလဵင်ႉတွင်ႉၶဝ် ၶဝ်ၵေႃႈလူဝ်ႇလဵင်ႉလုၵ်ႈလၢင်းၶဝ် ႁႂ်ႈၶဝ်မီးပိင်ႇၺႃႇသီႇ တၢင်းႁူႉတၢင်းမေႃ။ ႁဝ်းပဵၼ်ၽူႈယႂ်ႇၵူၼ်းလူင်ၶႃႈ ႁဝ်းၽုၵ်ႇႁဝ်းသွမ်ႈလႆႈၵေႃႈ ၽုၵ်ႇၵေႃႈသွမ်ႈ ႁဝ်းမီးပိင်ႇၺႃႇသီႇ တၢင်းႁူႉတၢင်းမေႃ တိၼ်ႁဝ်းတိုၵ်ႉယုၵ်ႉလႆႈ တမ်းလႆႈယူႇ မိုဝ်းႁဝ်းတိုၵ်ႉၵႂႃႇလႆႈ တိုၵ်ႉႁဵတ်းလႆႈယူႇ တိုၵ်ႉယိပ်းလႆႈ ဝၵ်းတဝ်ႈလႆႈယူႇ ၽူႈယႂ်ႇၵူၼ်းလူင်ၵေႃႈ ႁဝ်းၵေႃႈလူဝ်ႇ ဢမ်ႇႁႂ်ႈလုၵ်ႈလၢင်းလႆႈ ၸႂ်လဵၵ်ႉၶေႃးၶူမ် မွင်ၵေႃႉ တွႆႇသၢႆမၢႆၽူင်း ႁႃလုၵ်ႈမိူဝ်ႈလႂ် လုၵ်ႈဢမ်ႇပေႃးၶႂ်ႈႁပ်ႉ ၵွပ်ႈသင်လႃႇ မိူဝ်ႈလႂ်တေပၼ်ငိုၼ်းမႃးပၼ်ၵဝ် တမ်းပႆႇလႆႈတွင်ႈထၢမ်တၢင်းပဵၼ်ယူႇဝႃႈ လုၵ်ႈပဵၼ်ၼင်ႇႁိုဝ် ၸွင်ႇယူႇလီၼႄႇလုၵ်ႈ လၢၼ်ၵဝ်ၸွင်ႇလႆႈႁဵၼ်းလိၵ်ႈၼႄႇလုၵ်ႈ တမ်းပႆႇလႆႈထၢမ်တၢင်းပဵၼ်ယူႇ ဢွၼ်တၢင်းသုတ်းၵေႃႈ တွင်ႈထၢမ်လွင်ႈငိုၼ်းလွင်ႈတွင်းၵမ်းလဵဝ် လုၵ်ႈလၢင်းၵေႃႈဢမ်ႇၶႂ်ႈဢုပ်ႇၸွမ်း မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်ပဵၼ်ၽူႈယႂ်ႇၵူၼ်းလူင် ဢၢပ်ႇၼမ်ႉၵတ်းၼမ်ႉမႆႈမႃးၼႆႉ ၽွင်းယၢမ်းၼႂ်းလူၵ်ႈလေႃးၵႃႉ မၼ်းလီဢမ်ႇၵျႃႉ တူၵ်းတၢင်းၶီတၢင်းလိူတ်ႇတၢင်းမႆႈ ၽူႈယႂ်ႇၵူၼ်းလူင်ၵေႃႈလူဝ်ႇတွင်ႈထၢမ်ၶႃႈ လုၵ်ႈပဵၼ်ၼင်ႇႁိုဝ်လႃႇလုၵ်ႈ ၼႃႈၵၢၼ်ပဵၼ်ၼင်ႇႁိုဝ် လုၵ်ႈၶဝ်ၸွင်ႇလႆႈၵိၼ်ဢိမ်ႇၼွၼ်းဢုၼ်ႇၼႄႇ လုၵ်ႈၸွင်ႇလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၼႄႇ ၼႃႈႁိူၼ်းလုၵ်ႈၶဝ်ပဵၼ်ၼင်ႇႁိုဝ် ၼႆ ၶႂ်ႈဢဝ်တၢင်းဢုပ်ႇတၢင်းလၢတ်ႈၶွင်ၽူႈယႂ်ႇၵူၼ်းလူင် ဢၼ်ၼႆႉ ဢမ်ႇလႆႈသင်ႇဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မွင်တီႈမွင်တၢင်းၼႆႉ လႆႈယူႇၼႂ်းၵႄႈၵၢင်မႃးဝႃႈ မီးလုၵ်ႈမႃး တေႁႂ်ႈမႃးလဵင်ႉၵဝ်ၵေႃႉလဵဝ် ယဝ်ႉလုၵ်ႈလၢင်းႁဝ်း တေလႆႈယုၵ်ႉယွင်ႈတၢင်းပဵၼ်ယူႇမိူဝ်ႈလႂ်လႃႇ။ ႁဝ်းတိၼ်မိုဝ်းႁဝ်းၵေႃႈမီး ၵိရိယႃႇတၢင်းပဵၼ်ၵူၼ်းႁဝ်းၵေႃႈမီးယူႇ တဵမ်ထူၼ်ႈၸေႉၸုင်ႇ ႁဝ်းယူႇလၢႆၵိၼ်လူင် ယူႇလူင်ၵိၼ်လၢႆ ၵိၼ်ၶဝ်ႈၼႂ်ယဝ်ႉ လႄႇဝၢၼ်ႈတႂ်ႈဝၢၼ်ႈၼိူဝ် ၵႃႉၶၢႆၸိုဝ်ႈၵေႃႉၼၼ်ႉၵေႃႉၼႆႉ ဝၢၼ်ႈတႂ်ႈဝၢၼ်ႈၼိူဝ် ၽႂ်လႂ်ႁဵတ်းႁႅင်းၼႂ်းၵၢတ်ႇ တီႈၼၼ်ႈတီႈၼႆႈ ႁူႉသဵင်ႈ တုၵ်ႉတႃႇတူဝ်ၸဝ်ႈၵဝ်ႇတႄႉ ဝၢႆးဝၼ်းမႃး မိူဝ်ႈၼႆႉ ပေႃးတေၶမ်ႈဢေႃႈ ငိုၼ်းလႆႈႁေမၢတ်ႈႁေပျႃးၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ဢၼ်ၼႆႉ ဢမ်ႇလႆႈသဵမ်ႈဢမ်ႇလႆႈၼႄၶႃႈၼႃႈ ဢေးလူးၶႃႈ ဢေးလူး လုၵ်ႈလၢၼ်ပီႈၼွင်ႉတႆးၶႃႈ။ မွင်ၵေႃႉႁဵတ်းမႃးႁႃလႆႈ ဢလူဝ်းလူဝ်းလူဝ်း လႆႈၼုင်ႈသိၼ်တူင်ႇလဵဝ်ဢႃႈ ပေႃးဢမ်ႇလႆႈၼုင်ႈသိၼ်မႂ်ႇမိူၼ်ၼင်ႇပိူၼ်ႈ ၵေႃႉတီႈပဵၼ်ၽူဝ်ၵေႃႈ ပေႃးဢမ်ႇလႆႈၼုင်ႈၶူဝ်းလဵင်းမႂ်ႇမိူၼ်ၼင်ႇပိူၼ်ႈ ၵုမ်ႇလူၺ်ႈႁဵတ်းႁႃမႃးလႆႈၵေႃႈ လႆႈသူင်ႇပၼ် သူင်ႇပၼ် ၵေႃႉၼိုင်ႈၵေႃႈ ဢဝ်ၶဝ်ႈပၢင်တေႃႇပၢင်လွင်း ၵေႃႉၼိုင်ႈၵေႃႈ ဢဝ်ၵႂႃႇၵိၼ်ဝူၺ်ႇၸၢႆႇဝူၺ်ႇ မၼ်းပဵၼ်ၼင်ႇၼႆ ဢမ်ႇၶႂ်ႈပဵၼ်ၶႃႈ။ တီႈလႆႈၽတ်းႁေႃးၼႄပၼ်ၼႆႉ ၵၼ်တေႃႇတေႃႇၶႃႈၼႃႈ တေႃႇၽူႈယႂ်ႇၵူၼ်းလူင် သြႃႇသမႃး ၵူႈၸဝ်ႈၵူႈပႃး ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 26 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 7 မႂ်ႇၶိုၼ်ႈ 10 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ် 7 ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈဢမ်ႇလႄႇ ဢမ်ႇလီတႄႇၸႃႉ ႁဵတ်းလႄႈၵေႃႈ တင်းပုၵ်းတင်းႁူပ်ႉထူပ်းၺႃး တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း ၼႃႈလိူၼ်မူၼ်း ပေႉဝၼ်းပႅတ်ႇ မိူၼ်ၼင်ႇလိူၼ် 7 တေၵႂႃႇမူၼ်း ႁူပ်ႉထူပ်းၺႃး တၼင်းၼူၺ်ႇ ဝၼ်းတိတ်ႉ တီႈ 31 လိူၼ် 7 မႂ်ႇၶိုၼ်ႈ 15 ၶမ်ႈၼႆႉၼေႃႈ။ ၼႃႈလိူၼ်မူၼ်း ပေႉဝၼ်းပႅတ်ႇၶႃႈ။ ၸိူဝ်းၸႃႉဢဵၼ်းၼၼ်ႉ တီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ယႃႇပေလိုမ်းၼႃႈ ၵူဝ်ဢမ်ႇတၼ်းၶိုတ်းပိူၼ်ႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉၶႄႇၶၢင် ယၢင်းတႆး ပလွင် ပဢူဝ်း ပိူၼ်ႈၸူဝ်းဢဝ်တၢင်းပီႈၼွင်ႉၵူၼ်းယူၼ်းၵူၼ်းမိူင်း ပိူၼ်ႈႁၼ်တၢင်းႁိူင်းပိူင်းသႂ် ပိူၼ်ႈတေပုၵ်ႉၸေႃႇတႆႈၵၼ်တင်းၼမ် ပီႈၼွင်ႉၵူၼ်းယူၼ်းၵူၼ်းမိူင်း ၺႃးလိူၼ် 9 မူၼ်းပိူၼ်ႈ ပိူၼ်ႈတေတႆႈၵၼ်တင်းၼမ်ၶႃႈ။ ၸိူဝ်းၸႃႉယူႇယၢၼ်ၵႆ ဢမ်ႇပႆႇမီးတဵၼ်းၵေႃႈ ၼႅတ်ႈၽႂ်းၶႃႈၼႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈ ပီႈၼွင်ႉႁဝ်းၶႃႈ တၢင်းၵဵင်းမႆႇ ၵဵင်းႁၢႆးၵေႃႈယဝ်ႉ ပီႈၼွင်ႉၵဵင်းလၢဝ်ၵေႃႈယဝ်ႉ ၵူႈတီႈၵူႈတၢင်းၼေႃႈ ပီႈၼွင်ႉတၢင်းမိူင်းၵွၵ်ႇ ၵုင်းထဵပ်ႈ ပီႈၼွင်ႉလမ်းပုၼ်း လမ်းပၢင်း ၸိူဝ်းၼႆႉၶႃႈ။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်တႃႇ တီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇ ၽႆးၸပ်းတဵၼ်းတႆႈ တီႈၵၢၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ် ၶိုင်ပွင်ပၼ်ယဝ်ႉ။ ပီႈၼွင်ႉႁဝ်းၶႃႈ တၢင်းဢၼ်ၼႆႉၶႃႈ ႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇပုၵ်ႉၸေႃႇတီႈႁၢင်လူင် တီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး သႅင်ႇတီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႉၸေႃႇ ၼႂ်းဝဵင်းလမ်းပုၼ်းၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း သၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ။ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႈ တီႈသႅင်ႇလၢၼ်ႉ သီႇတႃႇၽွၼ်း ၶွင်မႄႈတိမ်ႇဢေႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼႆႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ တီႈသႅင်ႇ တီႈပိူၼ်ႈၶၢႆၶူဝ်းၵုၼ်ႇ သႅင်ႇတီႈပိူၼ်ႈယူႇတီႈငဝ်ႈမၢၵ်ႇမူင်ႈၼၼ်ႉၶႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼႆႉၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇပုၵ်ႉၸေႃႇတီႈႁွတ်ႈ တီႈဢၼ်ၼႆႉၶႃႈ ႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၼင်ႇဝၼ်းမိူဝ်ႈၼႆႉ ႁဝ်းၶႃႈတႄႉ ပုၵ်ႉၸေႃႇမႃးဝႆႉ ၵူဝ်ဢမ်ႇတၼ်းၶိုတ်းပိူၼ်ႈ ပေႃးၸေးလေး ၸူမ်းၸွမ်းၶႃႈ တီႈဝႃႇသၼႃႇထိုၵ်ႈ ၵုသူဝ်ႇထိုင် ၵူဝ်းၵႆႇတႆႈမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ။ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 26 လိူၼ် 7 မႂ်ႇ 10 ၶမ်ႈ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းမေႃႈၵႃး ႁူပ်ႉထူပ်းၺႃး ဝၼ်းဢၢင်ႇၵႃႇ ၶိူဝ်းတႆး ပိူၼ်ႈဢမ်ႇလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်း ၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း မုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီမီးတၢင်းၵဵဝ်ႇၸႃး ႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ်ၶႂၼ်ၵေႃႈ ဢမ်ႇပႆႇမႃး ႁူပ်ႉထူပ်းၺႃးၽီၵိၼ်ၵူၼ်း ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ။ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေႇလီ တေသုတ်ႉၶၢႆႉမႃးယူႇ ႁိူၼ်းလဵဝ်ဝၢင်းလဵဝ် ၼႃးၵၢၼ်လဵဝ်ၵၼ် ပွၵ်ႉလဵဝ်ၵၼ် ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ။ မၼ်းၵႆႉမႃးယႃႉတဝ်ႈၵဝ်းတေႃႇၵၼ်ၼေႃႈ။ ပၢႆဢမ်ႇပေႃးဝၼ်းမိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ၶူတ်ႉၶဝ်ႈၶူတ်ႉဢွၵ်ႇ ႁဵတ်းႁိူဝ်ႉလၢႆလၢႆ ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ပုၼ်ႈၽွၼ်းလီၶႃႈ။ တေၸၢၼ်းဝုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မႃးႁူဝ် ၵႅပ်ႉတိၼ်ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၼႆႉ။ တၼ်းတၼ်းယႃႉယႃႉ တီႈလူင်းမိုဝ်းႁဵတ်းႁႅၵ်ႈလႆႈၵေႃႈ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ်လႆႈယူႇၶႃႈ။ သၢႆၶူၼ်ႁူဝ်လႆႈလီၶႃႈ။ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်ၶႃႈ ၽုၵ်ႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ၽုၵ်ႇၸေႃႇ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃ ႁူၺ်ႈၽႃ ပီႈၼွင်ႉၵွင်းမုင်မိူင်း မႃးၽုၵ်ႇၸေႃႇတီႈႁိူၼ်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ ၵပ်းသိုပ်ႇမၢႆၽူင်းလႆႈ။ ပေႃးၸိူင်ႉၼင်ႇၼၼ်ၵေႃႈ ပီႈၼွင်ႉၵွင်းမုင်မိူင်း တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တေမႃးၼႂ်းဝဵင်းပၢင်မၢၵ်ႇၽႃႉၵေႃႈလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၽုၵ်ႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တွင်ႈထၢမ်လိူၼ် 7 မႂ်ႇ ဝၼ်းလီဝၼ်းထုၼ်း ၵိုတ်းထႅင်ႈဝၼ်းလႂ်လၢႆလၢႆၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ တေမီးပွၵ်ႈတေႃႇႁူးၼေႃႈ။ ဝၼ်းပုတ်ႉ ထီႉ 27 ၼႂ်းဝၼ်းမိူဝ်ႈၽုၵ်ႈၶႃႈ လိူၼ် 7 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉပဵၼ်လွင်ႈလီ။ ၵျႃႇသပတေး ဝၼ်းၽတ်း ထီႉ 28 လိူၼ် 7 မႂ်ႇ ၶိုၼ်ႈ 12 ၶမ်ႈ သွၵ်ႈၵျႃႇ ဝၼ်းသုၵ်း ထီႉ 29 လိူၼ် 7 မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸိုင်ႈၼႃႈမိူင်း။ ၸၼေႇ ဝၼ်းသဝ် ထီႉ 30 လိူၼ် 7 မႂ်ႇ ၶိုၼ်ႈ 14 ၶမ်ႈ ဝၼ်းၽိတ်ႈ ဝၼ်းၼၼ်ႉ တႆႈဢဝ်ၸူၵ်ႈဢဝ်လၢပ်ႈၶႅမ်ႉၼႃႈ။ ဝၼ်းႁူဝ်ၶဝ်ႈ တေပဵၼ်ဝၼ်းမိူဝ်ႈၽုၵ်ႈ ပွၵ်ႈတေႃႇႁူး ဝၼ်းပုတ်ႉ ထီႉ 27 တေပဵၼ်ဝၼ်းႁူဝ်ၶဝ်ႈဝၢႆႇၶဝ်ႈ ဝၼ်းႁူဝ်ဢွၵ်ႇဝၢႆႇဢွၵ်ႇ ၵျႃႇသပတေး ဝၼ်းၽတ်း ထီႉ 28 ၼၼ်ႉၶႃႈ။ ၵွပ်ႈပိူဝ်ႈဝႃႈ လိူၼ် 7 တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး တၼင်းၼူၺ်ႇ ဝၼ်းတိတ်ႉ ထီႉ 31 လိူၼ် 7 မႂ်ႇ ၶိုၼ်ႈ 15 ၶမ်ႈ လိူၼ် 7 မူၼ်း ဝၼ်းၼၼ်ႉ ယႃႇပေလႆႈၵၢတ်ႈလႆႈၵျႃႉ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေ ၵႂႃႇၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼႂ်းပၢင်ပွႆး ၽိင်ႈထုင်းတၢင်းႁၢင်ႈလီ ၼိုင်ႈပီၼိုင်ႈပွၵ်ႈ ၵၢၼ်ပႆၶိုၼ်ႈၸေႇတီႇၵွင်းမူးလွႆသုထဵပ်ႈ ပိူၼ်ႈတေပႆၶိုၼ်ႈၵၼ် ၼႂ်းၽွင်းယၢမ်းဝၼ်းၸၼေႇ ဝၼ်းသဝ် ထီႉ 30 လိူၼ် 7 မႂ်ႇ ၶိုၼ်ႈ 14 ၶမ်ႈ ဝၼ်းၽိတ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၵႂႃႇၼႂ်းၵႄႈၵၢင်ၵူၼ်းယိပ်းၵူၼ်းၵိုၼ်းၵေႃႈ မီးတၢင်းၽၢင်ႉသတိ တူဝ်ၽႂ်ၸႂ်မၼ်း ၵႂႃႇႁဵတ်းၵၢၼ်လီၵွင်းမူးၵုသူဝ်ႇ ႁႂ်ႈလႆႈၵုသူဝ်ႇမႃး ယႃႇပေႁႂ်ႈလႆႈဢပျတ်ႈၸွမ်းမႃး ယႃႇႁႂ်ႈလႆႈပဵၼ်ဢၵုသူဝ်ႇၸွမ်းမႃး။ ၵျိူဝ်းၸႃးႁႂ်ႈပီႈၼွင်ႉႁဝ်းၶႃႈ မီးၵႃႇယ ဝၸီႇ မၼေႃးၵမ်ႇ ႁပ်ႉၶၢမ်ႇၽွၼ်းလီ ၶဝ်ႈႁိူၼ်းၶဝ်ႈယေး တၢင်းၽူဝ်တၢင်းမေး ႁႂ်ႈလႆႈလႅၵ်ႈလၢႆႈယုၵ်ႉယွင်ႈ တၢင်းပဵၼ်ယူႇၼႂ်းပၢၼ်ၵူၼ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈမႄႈတႅင်ဢေႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈလၢင်ႉလူတ်ႉလႃးၶႃး ၶီႇၶဝ်ႈၵႂႃႇၼႂ်းသႅင်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင် ပေႃႈၸေးလေး ဢမ်ႇလီႁဵတ်းဢီႈသင်ၶႃႈ။ ၵူၼ်းဢၢင်ႈၵႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းဢီႈသင်လီဢေႃႈ လႆႈၶႃႈ။ ယွၼ်းလိူၵ်ႈၵိၼ်ၼမ်ႉၼိုင်ႈၵႅပ်ႉၼိုင်ႈၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ၼဵၵ်းတိတ်းတၢမ်း ၸႃႇၵ ၸၢၵ်ႈၸႅၵ်ႇမႅင်ႇၽႄႇ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ၼွင်ႉယုမ်ႇႁၢင်ႈလီ ယွၼ်ႉၸႂ်ပႂ်ႉၸႂ်ႁဝ်းဝႆႉၼႃႇ၊ ပေႃးယဝ်ႉၼႃႈၵၢၼ် ပီႈတေၶိုၼ်းမႃးႁိမ်းၸမ်ၼၢင်း။ ပွင်ႇၸႂ်ၼႂ်းပီႈႁဝ်းလႄႈ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်းၼႆႉ ဢမ်ႇပၼ်သူႁႂ်ႈပဵင်းၸႂ်လႆႈ သၢဝ်ၼွင်ႉဢိူၺ်း။ ပေႃးၶဝ်ယင်း ၼွင်ႉယႃႇလိုမ်းၸႂ်ၼႃႈၼွင်ႉဢိူၺ်း၊ တၢင်းႁၵ်ႉဢၼ်ပီႈ ဢၼ်ဢမ်ႇလႆႈမႃးႁိမ်းၸမ်ၼၢင်း။ ယူႇယၢၼ်ၵႆသၢဝ်ၼွင်ႉၵေႃႈ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်းၼႆႉ ယူႇၸမ်သူသၢဝ်ၼွင်ႉဝႆႉ ၸၢႆးႁဝ်းႁၵ်ႉသူ။ သင်ၼၢင်းပီႈၸႂ်ႁၵ်ႉတႄႉ ယႃႇပေၸွမ်းငိုၼ်းၶမ်းဢိူဝ်ႈၼႃႈ၊ ယၢၼ်ၵႆၵႂႃႇႁိုဝ် ၵႆၵၼ်တၢၼ်ႇႁိုဝ် ၸႂ်ၸၢႆးတိုၵ်ႉႁၵ်ႉသူ။ ၸၢႆးႁူႉထိုင်ယူႇ လွင်ႈယၢပ်ႇတၢင်းၵိၼ်ၼၢင်းၼွင်ႉၼႆႉ ၼၢင်းၼွင်ႉၶိင်းဢဝ်လႆႈယူႇ ပႂ်ႉၸႂ်ဝႆႉယူႇၵေႃႈ ယႃႇပေၸႂ်လဵၵ်ႉၼွင်ႉဢိူၺ်း။ ၸႂ်တေဝႆႉမႃးၸူးႁိမ်းၸမ်ၼင်ႇ ယူႇႁူမ်သူသဝ်းၼွင်ႉယဝ်ႉ ၸႂ်ႁဝ်းႁၵ်ႉသူ။ ၼွင်ႉယုမ်ႇႁၢင်ႈလီ ယွၼ်ႉၸႂ်ပႂ်ႉၸႂ်ႁဝ်းဝႆႉၼႃႇ ပေႃးယဝ်ႉၼႃႈၵၢၼ် ပီႈတေၶိုၼ်းမႃးႁိမ်းၸမ်ၼင်ႇ ပွင်ႇၸႂ်ၼႂ်းပီႈႁဝ်းလႄႈ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်းၼႆႉ ဢမ်ႇပၼ်သူႁႂ်ႈပဵင်းၸႂ်လႆႈ သၢဝ်ၼွင်ႉဢိူၺ်း။ ပေႃးၶဝ်ယၢင်ႇၼိုင်ႈ ၼွင်ႉယႃႇလိုမ်းၸႂ်ၼႃႈၼွင်ႉဢိူၺ်း တၢင်းႁၵ်ႉဢၼ်ပီႈ ဢၼ်ဢမ်ႇလႆႈမႃးႁိမ်းၸမ်ၼင်ႇ ယူႇယၢၼ်ၵႆသၢဝ်ၼွင်ႉၵေႃႈ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်းၼႆႉ ယူႇၸမ်သူသၢဝ်ၼွင်ႉဝႆႉ ၸႂ်ႁဝ်းႁၵ်ႉသူ။ သင်ၼၢင်းပီႈၸႂ်ႁၵ်ႉတႄႉ ယႃႇပေၸွမ်းငိုၼ်းၶမ်းဢိူဝ်ႈၼႃႈ ယၢၼ်ၵႆၵႂႃႇႁိုဝ် ၵႆၵၼ်တၢၼ်ႇႁိုဝ် ၸႂ်ၸၢႆးတိုၵ်ႉႁၵ်ႉသူ ၸႂ်ႁူႉထိုင်ယူႇ လွင်ႈယၢပ်ႇတၢင်းၵိၼ်ၼၢင်းၼွင်ႉၼႆႉ ၼၢင်းၼွင်ႉၶိင်းဢဝ် လႆႈယူႇပႂ်ႉၸႂ်ဝႆႉယူႇၵေႃႈ ယႃႇပေၸႂ်လဵၵ်ႉၼွင်ႉဢိူၺ်း ၸႂ်တေဝႆႉမႃးၸူးႁိမ်းၸမ်ၼင်ႇ ယူႇႁူမ်သူသၢဝ်ၼွင်ႉယဝ်ႉ ၸႂ်ႁဝ်းႁၵ်ႉသူ။ တၢင်းႁၵ်ႉဢွၼ်ႇၸၢႆးၵူၼ်းသိုၵ်းၶႃႈ ၼမ်ႉၵႂၢမ်းၶွင်ၸၢႆးၸိုင်ႈလႅင် ပီႈၼွင်ႉႁဝ်းၶႃႈၼေႃႈ။ ၽၢၵ်ႇတွၼ်ႈထိုင် ပၼ်ႁႅင်းၸႂ်တေႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တီႈမီးတၢင်းၵဵဝ်ႇၸႃႉၶိုင် ပွင်ၼင်ႇႁိုဝ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး တၢင်းယဵၼ်ငႄႈ လုၵ်ႈလၢၼ်ပီႈၼွင်ႉတႆး တေၶႅၼ်းတေလူင်ႉလႅၼ်ႇၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ၽၢၵ်ႇတွၼ်ႈထိုင်ၶႃႈဢေႃႈ ၵူႈတီႈၵူႈတၢင်းၶႃႈ မၢဝ်ႇသၢဝ် လုၵ်ႈလၢၼ်ပီႈၼွင်ႉတႆး ပေႃႈႁိူၼ်းမႄႈႁိူၼ်းၵေႃႈယဝ်ႉၼေႃႈ ၽူႈယႂ်ႇၵူၼ်းလူင်ၵေႃႈယဝ်ႉၶႃႈ။ ၶႅၼ်းတေႃႈမေႃလိူၵ်ႈယွႆႈတူၺ်းဢဝ်ၶႃႈ မွင်းၵေႃႉလႆႈၵႂႃႇယူႇၼႂ်းပၢင်တိုၵ်းပၢင်ယိုဝ်း လႆႈၽိုၵ်းမႃး တၢင်းမိူၵ်ႈတၢင်းၵျၢမ်းၵေႃႈယဝ်ႉ ၸႃႉၸိူဝ်းၼႆႉၶႃႈ ၵႅၼ်ႇၶႅင်လူင်ႉလႅၼ်ႇတၢၼ်ႇလႂ်သေတႃႉၼႆၵေႃႈ ယႃႇပေဢဝ်တၢင်းမိူၵ်ႈတၢင်းၵျၢမ်း မွင်းၵေႃႉၵႂႃႇယူႇၼႂ်းၵႄႈၵၢင်ပိူၼ်ႈတိုၵ်းၽိုၵ်းလႄႈ ဢဝ်တၢင်းၵျၢမ်းၼၼ်ႉမႃးပေႉၵိၼ်လုၵ်ႈၵိၼ်မေး ၼႂ်းၼႃႈႁိူၼ်းတႃယေး ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽွင်းယၢမ်းႁဝ်းႁပ်ႉၼႃႈၵၢၼ်တၢၼ်ႇလီ ဢွၵ်ႇတိုၵ်းဢွၵ်ႇယိုဝ်း ႁဝ်းႁၢဝ်ႈႁႅင်းတၢၼ်ႇလႂ်ၵေႃႈ ဢဝ်ၵႂႃႇၸႂ်ႉၼႂ်းၽွင်းယၢမ်းၼၼ်ႉ ယႃႇပေဢဝ်တၢင်းၵႅၼ်ႇၶႅင်လူင်ႉလႅၼ်ႇၼၼ်ႉ မႃးပေႉၵိၼ်ၵူၼ်းၼႂ်းႁိူၼ်းၼႂ်းယေး မႃးပေႉၵိၼ်ပေႃႈၵိၼ်မႄႈ မႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ၵေႃႈဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ဢမ်ႇလႆႈသင်ႇဢမ်ႇလႆႈသွၼ်ၶႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆး ဢေႃးဝႃႇတတြႃး ၵဵဝ်ႇၸႃႉတႃႇယူႇလူၺ်ႈၵၼ်လႆႈ ပီႈၼွင်ႉႁဝ်းၶႃႈ။ ပေႃးႁဝ်းပဵၼ်ပေႃႈပဵၼ်မႄႈ ထုပ်ႉပေႃႉႁႅမ်ငႅၼ်းလုၵ်ႈယူႇ ၵူႈၶမ်ႈၵူႈၼႂ် ၵေႃႉတီႈပဵၼ်ၽူဝ်ၵေႃႈ ႁႆႈၵွၵ်းႁူဝ်မေး မေးပေႃးဢမ်ႇလႆႈၵိၼ်လႆႈယမ်ႉ လႆႈၼုင်ႈလႆႈဝႆ ဢမ်ႇလႆႈႁဵတ်းႁၢင်ႈႁဵတ်းၽၢင်မိူၼ်ၼင်ႇပိူၼ်ႈ။ ၸႃႉၸိူဝ်းၼႆႉ ၶိူဝ်းတႆးႁဝ်း မိူဝ်ႈလႂ်မၼ်းတေၶိုၼ်ႈယႂ်ႇလႃႇၼေႃႈ။ ပေႃးၸိူင်ႉၼင်ႇၼၼ် ႁၵ်ႉၵၼ်ပႅင်းၵၼ် မဵတ်ႉတႃႇယူႇလူၺ်ႈၵၼ်ၵေႃႈ လူဝ်ႇမေႃၼပ်ႉယမ်တေႃႇၵၼ်ၵႃႈ။ ၽူဝ်ၵႂႃႇပႃႈၼႃႈ မေးယူႇပႃႈလင်ၵေႃႈ ႁႂ်ႈမီးတၢင်းသိုဝ်ႈယူဝ်းတေႃႇၵေႃႉတီႈၵႂႃႇပႃႈၼႃႈ ၵေႃႉၵႂႃႇပႃႈၼႃႈၵေႃႈ ဢမ်ႇလိုမ်းပႃႈလင် ဢမ်ႇပွႆႇႁႂ်ႈတၢင်းလင်လႆႈတူၵ်းယၢပ်ႇတူၵ်းၵိၼ်းၵေႃႈ ဢၼ်ၼႆႉတေပဵၼ်ပုၼ်ႈၽွၼ်းလီၶႃႈၼႃႈ။ ဢမ်ႇလႆႈသေႃႇသူၼ်းႁႂ်ႈပီႈၼွင်ႉတႆးလႆႈၽိတ်းၵၼ်မေႃးမေးၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၶျႆးပၵၢၼ်မိူင်းၽၢင်ၼေႃႈ ၶိုင်ပွင်ပၼ်ၸေႉၸုင်ႇယဝ်ႉၶႃႈ။ ၽႂ်ၶႃႈ မွင်ၵေႃႉၵႂၢမ်းတၼ်းၶိုတ်းပိူၼ်ႈၼေႃႈ ၵႂႃႇပုၵ်ႉၸေႃႇလႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆဢေႃႈ ၵႂႃႇပုၵ်ႉၸေႃႇလႆႈတီႈ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇပုၵ်ႉၸေႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇသွင်ပွၵ်ႉ သွင်သွႆႈ သွင်ပုၵ်ႉ ၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈမိူင်းမွၵ်ႇၸမ် တၢမ်မၢၵ်ႇၵႅင်း ၵႂႃႇတီႈတၢမ်မၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇတီႈၼၼ်ႈဢေႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ ပုၵ်ႉၸေႃႇလႆႈတီႈၼၼ်ႈၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ။ ၵူၼ်းဝၼ်းဢၢင်ႇၵႃႇ ပိူၼ်ႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ သီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ ၽူဝ်မေးတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၵူၼ်းဢၢင်ႇၵႃႇ ၺႃးဝၼ်းဢၢင်ႇၵႃႇ ၼႆႉပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်းသွင်ႇၸႂ်ႉ သီၶၢဝ် သီၽိူၵ်ႇ သီလိူင်။ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေၶိုၼ်ႈယႂ်ႇတူဝ်းတွၼ်း။ ပိူၼ်ႈတေသုင်းသွင်ႇၸႂ်ႉ သီလမ် သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁွမ်ပွင်းၼမ်လိူင်လႆႈ လႄႇၵၼ်သုင်းသွင်ႇၸႂ်ႉ သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်ႇ ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ။ လႄႇၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈ မူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ်ၶႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ မိူင်းတွမ်ႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ မုင်းပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပုၵ်ႉၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႉၸေႃႇၼႂ်းဝဵင်းလမ်းပၢင်းၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႇ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလဵၵ်းဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း မႃးပုၵ်ႉၸေႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်း 5 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း တီႈႁႂ်ႈပီႈၼွင်ႉႁဝ်းၶႃႈ လႆႈၵူဝ်းၵႆႇၾႆးၸပ်းတဵၼ်းတႆႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 30 လိူၼ် 7 မႂ်ႇၶိုၼ်ႈ 14 ၶမ်ႈ ဝၼ်းၽိတ်ႉၼၼ်ႉၶႃႈ။ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ လွင်ႈတၢင်းမၢၵ်ႈတၢင်းမီးၼၼ်ႉ ၵွပ်ႈပိူဝ်ႈဝႃႈ ဝၼ်းၼၼ်ႉ ၽြႃးတီႈသႅင်ႇ ၶိတ်ႉတူၵ်းသႂ်ႇၼင်ႇပၢတ်ႈ 2 ၼင်ႇပၢတ်ႈၵူပ်ႉလူႇ ၶိင်ႇၼႃႇလီႇၵွင်မူင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 18 ၸိုဝ်ႈသမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ပဵၼ်ဝၼ်းၽိတ်ႉထႅင်ႈ။ ယဝ်ႉၵေႃႈ ပၢႆပေႃးဝၼ်းၼၼ်ႉၶႃႈ ပဵၼ်ဝၼ်းမႁႃႇသလေႃးၵ လႆႈဝႅၼ်ၶမ်းမႃးတိုဝ်းထႅင်ႈလူး ပဵၼ်ဝၼ်းလိတ်ႉတႃႇတိတ်ႉထိၶႃႈ။ တေၸႃႉႁဵတ်းႁႆႈႁဵတ်းသူၼ် တီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်ဝႃႈ ဢၢပ်ႇလိူၼ်လုၵ်ႈဢွၼ်ႇဝႃႈ ဢလူဝ်းလူဝ်းလူဝ်း ဝၼ်းဢႃႇၼႃႇယႂ်ႇပႃးထႅင်ႈ ဝၼ်းၼႃႇ မၼ်းၶႅမ်ႉလီၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႆႈလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်းတေတွၼ်းၵႂႃႇၼႃႈ တေၶိုၼ်ႈယႂ်ႇတူဝ်းတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၶႅမ်ႉလီၼႃႇ။ ၵူဝ်းၵႆႇတႆႈဝၼ်းၼၼ်ႉ သုတ်းတွင်းတိူင်ႇ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေပိုတ်ႇၽုၺ်ႇႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းႁဵင်ငိုၼ်းသွင်း ငိုၼ်းသႅၼ်ငိုၼ်းလၢၼ်ႉ ၶဝ်ႈႁိူၼ်းၶဝ်ႈယေး ၽူဝ်မေး ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇၼၼ်ႉ တေလႆႈႁူပ်ႉထူပ်းထိုၵ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးပၢၼ်ပဵၼ်ၵူၼ်း တေလႆႈမီးၽွင်းယၢမ်းယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇလီသေဢွၼ်တၢင်းသေၵဝ်ႇ။ ၵူဝ်းၵႆႇၾႆးၸပ်းတဵၼ်းတႆႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 30 ၼႂ်းဝၼ်းၽိတ်ႉလႄႈ ဝၼ်းလိူၼ်မူၼ်းၼၼ်ႉ ယႃႇပေလႆႈၵၢတ်ႈလႆႈၵျႃႉ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၵၢမ်ႇၸတႃႇဝႃႇသၼႃႇလႆႈထိုၵ်ႇ ငိုၼ်းႁဵင်ငိုၼ်းသွင်း ငိုၼ်းသႅၼ်ငိုၼ်းလၢၼ်ႉ မီးႁိူၼ်းမီးယေး မီးဢုၵ်ႉၸႃႇပိၵ်ႉၸေးယဝ်ႉ ၼင်ႇႁိုဝ်ႁဝ်းတေလႆႈယူႇလူၺ်ႈႁိူၼ်းယေး ဢုၵ်ႉၸႃႇပိၵ်ႉၸေး ၽူဝ်မေးတေဢမ်ႇလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်။ ပေႃးႁဝ်းဢမ်ႇမီးတီႈပိုင်ႈဢိင်ဢႃးၵူဝ်း ဢမ်ႇမီးတီႈၵူဝ်ယမ်ၼပ်ႉယမ်ၵူဝ်းၵႆႇ ဢႃးလူဝ်းလူဝ်းလူဝ်း မၼ်းႁဵတ်းႁႂ်ႈၵူၼ်းႁဝ်းၼႆႉ မၼ်းၵႆႉလိုမ်းတူဝ်ၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉမီးငိုၼ်းၶမ်းၼမ်မႃး မေးၵေႃႉမၼ်းဢမ်ႇပေႃးဝႃႈ ပီႈၼွင်ႉႁဝ်းၶႃႈ။ ဢွၵ်ႇႁိူၼ်းၵႂႃႇပဵၼ်မၢဝ်ႇၵမ်းလဵဝ်ၶႃႈ။ မွင်ၵေႃႉမီးငိုၼ်းၶမ်းၼမ်မႃး မီးတီႈယူႇၸေႉၸုင်ႇယဝ်ႉ ၵႂႃႇႁၼ်မၢဝ်ႇလဝ်းထႅင်ႈဝႃႈ ၵမ်းၼၼ်ႉ မၼ်းၵေႃႈၵလိူတ်ႈၵလၢတ်ႈၵႂႃႇယဝ်ႉ ၶႂ်ႈလႆႈၽူဝ်ထႅင်ႈ မၼ်းပဵၼ်ၼင်ႇၼႆၶႃႈ။ ၵဝ်ဢမ်ႇသိုဝ်ႈယူဝ်းတေႃႇမႂ်း မႂ်းဢမ်ႇသိုဝ်ႈယူဝ်းတေႃႇၵဝ် ၽူဝ်မေးဢမ်ႇမီးတၢင်းသိုဝ်ႈယူဝ်းတေႃႇၵၼ် ႁဵတ်းၵႂႃႇႁဵတ်းမႃး ၵွပ်ႈပိူဝ်ႈဝႃႈ ဢမ်ႇလူလွမ်လုမ်းလႃးႁိူၼ်းယေး ၼႂ်းႁိူၼ်းၼႂ်းယေး ဢမ်ႇမီးတၢင်းႁိူင်းပိူင်းသႂ် ႁဵတ်းၵႂႃႇႁဵတ်းမႃး ၼႃႈႁိူၼ်းၵေႃႈတႅၵ်ႇယၢႆႈၶိုၼ်း ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၸိူဝ်းၸႃႉပိူၼ်ႈ ဢူဝ်း ၵူဝ်းၵႆႇတႆႈယူႇတႃႇသေႇ ပ ပိူၼ်ႈၵေႃႈမီးတၢင်းႁိုင်ပိူင်သႂ်ႇၶႃႈ။ ၽူဝ်မေးပိူၼ်ႈတွႆႇၵၼ် ၽူဝ်လႆႈလႄႇ မေးၵေႃႈလႆႈလႄႇ၊ ၽူဝ်လႆႈၼုင်ႈ မေးၵေႃႈလႆႈၼုင်ႈ၊ ၽူဝ်လႆႈၵိၼ် မေးၵေႃႈလႆႈၵိၼ်ၼႃႇ။ ပေႃႈမႄႈလုၵ်ႈပိူၼ်ႈၵေႃႈ ႁၵ်ႉမဵတ်ႉတႃႇတေႃႇလုၵ်ႈတေႃႇလၢင်း တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉပိူၼ်ႈႁၼ်တၢင်းဢယေးယႂ်ႇ လိူၼ်မႂ်ႇလိူၼ်လွင်ႈ ပိူၼ်ႈလႆႈၵူဝ်းၵႂၢႆႇတႆႈယူႇတႃႇသေႇၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၼႆႉ မႃးပူႇၸေႃႇၵူဝ်းၵႂၢႆႇလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႈ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇပူႇၸေႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပူႇၸေႃႇလႆႈ တီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈဢေႃႈ။ မုင်ႈႁၼ်မိူဝ်ႈဢၼ်လူမ်းပဝ်ႇ ဝႂ်မႆႉၵဝ်ႇႁူင်လူင် ၸႂ်ၸၢႆးတူၵ်းၸိူင်ႉၼင်ႇၼၼ် ဢေႃႈႁၵ်ႉဢိူၺ်း ၸွင်ႇသူၶိုၼ်းၸွမ်းႁူႉထိုင်ႁိုဝ်။ မိူဝ်ႈဢၼ်ၵဝ်ၸၼ်မႂ်းၼွင်ႉ ၼႃႈႁွင်ႈပၢႆၸၢၼ်း သမ်ႉပေႃးႁွင်ႉၼွင်ႉၵႂႃႇလႄႈ ဢေႃႈ ၵွပ်ႈၼႆ ဢမ်ႇႁၼ်မီးယဝ်ႉတွၼ်ႈတႃႇပီႈ။ ဢမ်ႇႁၢင်ႈလီသေတီႈ ဢမ်ႇမိူၼ်ၸႂ်သေမိူဝ်ႈ ဢမ်ႇမူၼ်ႈၸႂ်သေပိူင် ပိူဝ်ႈဝႃႈၸူးႁဝ်း တေယဵၼ်းပဵၼ်မေးလဝ်ႈႁၵ်ႉပိူၼ်ႈ ယၢမ်းလဵဝ် တူၺ်းၵူၺ်းလႆႈတၢင်းဢၢႆ တေဝႃႈမွင်းၵေႃႈလႆႈတၢင်းတၢႆ ၶွင်ႁၵ်ႉႁဝ်းႁႃး တႃႇတေၶိုၼ်းမႃး ၸၢတ်ႈၼႃႈဝၢႆးလိုၼ်းတိုၼ်း ၶႂ်ႈႁၼ်ၸင်ႇႁၼ် တႃႇတေလိုမ်းပႅတ်ႈသူ တႃႇတေၸင်းပႅတ်ႈသူ တေဝႃႈယဝ်ႉမၼ်းလႄႈ ယႃႇမၼ်းၵေႃႈ ႁိုဝ်တေတိုတ်ႉလႆႈၸႂ် သမ်ႉယဵၼ်ၸႂ်ၵေႃႈ ၼမ်ႉတႃယွႆႈယမ် ဢမ်ႇၸၢင်ႈဢိုတ်းလႆႈ တုင်းၵိၼ်ၵႂႃႇယဝ်ႉ။ မုင်ႈႁၼ်မိူဝ်ႈဢၼ်လူမ်းပဝ်ႇ ဝႂ်မႆႉၵဝ်ႇႁူင်လူင် ၸႂ်ၸၢႆးတူၵ်းၸိူင်ႉၼင်ႇၼၼ် ဢေႃႈႁၵ်ႉဢိူၺ်း ၸွင်ႇသူၶိုၼ်းၸွမ်းႁူႉထိုင်ႁိုဝ်။ မိူဝ်ႈဢၼ်ၵဝ်ၸၼ်မႂ်းၼွင်ႉ ၼႃႈႁွင်ႈပၢႆၸၢၼ်း သမ်ႉပေႃးႁွင်ႉၼွင်ႉၵႂႃႇလႄႈ ဢေႃႈ ၵွပ်ႈၼႆ ဢမ်ႇႁၼ်မီးယဝ်ႉတွၼ်ႈတႃႇပီႈ။ ဢမ်ႇႁၢင်ႈလီသေတီႈ ဢမ်ႇမိူၼ်ၸႂ်သေမိူဝ်ႈ ဢမ်ႇမူၼ်ႈၸႂ်သေပိူင် ပိူဝ်ႈဝႃႈၸူးႁဝ်း တေယဵၼ်းပဵၼ်မေးလဝ်ႈႁၵ်ႉပိူၼ်ႈ ယၢမ်းလဵဝ် တူၺ်းၵူၺ်းလႆႈတၢင်းဢၢႆ တေဝႃႈမွင်းၵေႃႈလႆႈတၢင်းတၢႆ လွင်ႈႁၵ်ႉႁဝ်းႁႃး တႃႇတေၶိုၼ်းမႃး ၸၢတ်ႈၼႃႈဝၢႆးလိုၼ်းတိုၼ်း ၶႂ်ႈႁၼ်ၸင်ႇႁၼ် တႃႇတေၸင်းပႅတ်ႈသူ တႃႇတေလိုမ်းပႅတ်ႈသူ တေဝႃႈယဝ်ႉမၼ်းလႄႈ ယႃႇမၼ်းၵေႃႈ ႁိုဝ်တေတိုတ်ႉလႆႈၸႂ် သမ်ႉယဵၼ်ၸႂ်ၵေႃႈ ၼမ်ႉတႃယွႆႈယမ် ဢမ်ႇၸၢင်ႈဢိုတ်းလႆႈ တုင်းၵိၼ်ၵႂႃႇယဝ်ႉ။ ၸူႇႁၵ်ႉႁဝ်း ယဵၼ်ပဵၼ်မေးလဝ်းပိူၼ်ႈၶႃႈ။ ပဵၼ်ၵႂၢမ်းၵဝ်ႇၶွင်ၸၢႆးလၢဝ်ပိူင်သေလႄႈ ဢၼ်ၼႆႉၵေႃႈ ၸၢႆးလွမ်ႉဝုၼ်း ပီႈၼွင်ႉတၢင်းၼႃးၵုင်းလၢင်းၶိူဝ်း လႆႈမႃးႁွင်ႉပဵၼ်ၶိူင်ႈႁႆႈၶိူင်ႈထိုင်ထႅင်ႈမႂ်ႇ ၵေႃႈၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ယူႇတီႈဝူတ်ႈၵၢမ်ႇလႄႈပၢၼ်ဢွၼ်ၶွင်ၵူၼ်းၶႃႈ ပီႈၼွင်ႉႁဝ်းၶႃႈ မွင်းၵေႃႉၼႆႉၼေႃႈ။ ပေႃးပိူၼ်ႈမီးၵႃႈၼၼ်ႉ မီးၵႃႈၵႃး မီးၵႃႈၼမ်ႉမၼ်း မီးၵႃႈၵိၼ်ၵႃႈယမ်ႉ ၵႃႈၼုင်ႈၵႃႈဝႆ ႁဝ်းႁၵ်ႉသူ ဢေႃႈလူးၼေႃႈ။ ၵူၺ်းၼႃႇဝႃႈ ပေႃးထိုင်ၽွင်းယၢမ်းလွၼ်ႉသိၼ်ႈလွၼ်ႉၵူၼ် တေၼႄပိူၼ်ႈတႄႉ ၵႂႃႇလွၼ်ႉပၼ်ထႅင်ႈၵေႃႉၼိုင်ႈၼႆလူး။ မၼ်းပဵၼ်ၼင်ႇၼႆၶႃႈ မွင်းၵေႃႉ ၵၢမ်ႇၸတႃႇဝႃႇသၼႃႇပၢၼ်ဢွၼ် လႆႈႁဵတ်းႁၢင်ႈသၢင်ႈပွင်ၸွမ်းၵၼ်မႃး ၸၢတ်ႈၼႆႉႁူပ်ႉထူပ်းၺႃး ၼိူဝ်ႉဢမ်ႇလႆႈၵိၼ် ၼမ်ႉဢမ်ႇလႆႈၸိမ်းၶႃႈ။ ၵူၺ်းၼႃႇဝႃႈ သုမ်းငိုၼ်းပၼ်ယူႇတႃႇသေႇ သုမ်းၶၢဝ်းယၢမ်းပၼ်ယူႇတႃႇသေႇ မၼ်းပဵၼ်ၼင်ႇၼႆၶႃႈ။ ၸူႇႁၵ်ႉႁဝ်း ယဵၼ်ပဵၼ်မေးလဝ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႉသၢမ်ပွၵ်ႉ သၢမ်သွႆးသၢမ် တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ဢၼ်ၼႆႉၶႃႈ လၢၼ်ႉၾၢႆႉတွင် တီႈယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈသႅင်ႇလၢၼ်ႉၾၢႆႉတွင်ၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမႄးၵႃးၶႃႈ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၵႄႈၵၢင်ဝဵင်းၵဵင်းမႆႇ ပေႃးပဵၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ်ၶႃႈ။ မိူၼ်ၼင်ႇဝၼ်းမိူဝ်ႈၽုၵ်ႈၼႆႉ ႁူဝ်ၶဝ်ႈ မိူဝ်ႈၽုၵ်ႈတေၵႂႃႇဢဝ်ထႅင်ႈ 10 မေႃႈ ပေႃးၸေးလေး မိူဝ်ႈၽုၵ်ႈတေၵႂႃႇဢဝ်ထႅင်ႈ 20 ၸုမ်ႇမေႃႈ ဝၼ်းႁူဝ်ၶဝ်ႈ တေတေႃႉၶဝ်ႈမႃးဝႆႉ တႃႇတီႈတေလႆႈၵူဝ်းၵႆႇတႆႈၶႃႈ။ ၵႂႃႇပၢတ်ႈၼိုင်ႈၵေႃႈ ဢဝ်လၢႆၸုမ်ႇမေႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼိူဝ်သုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူး ဝၼ်းပုတ်ႉ တီႈ 27 ၼႂ်းလိူၼ်ႁူဝ်တီႈ 5 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 7 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸၢၼ်ႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်ႉၸၢတ်ႈၵိူတ်ႇပီမႃႉဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ပဵၼ်ၸေႇတီႇၵွင်းမူး သဝေႇတႃႇၵွင်ႇ ၼႂ်းဝဵင်းယၢၼ်ႇၵုင်ႇ ၼႂ်းဝဵင်းတႃႈၵုင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွင်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇ ၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေး မီးၸုင်ႇဢႃႇယုင်ႇ တၢင်းၵိၼ်တၢင်းယမ်ႉ ဝႃႈၶဝ်ႈသၢၼ် ဝႃႈၼမ်ႉမၼ်း ထူဝ်ႇပေႇလေႃႇ ၸႃႉၸိူဝ်းၼႆႉၶႃႈ ၼဵင်ႈသူၺ်ႇပီႇ ၸႃႉၸိူဝ်းၼႆႉ တီႈသႅင်ႇၼၢင်းၼၢင်းလၢင်းၶိူဝ်း။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ပီႈၼွင်ႉၼႃးၵွင်းမူးၼေႃႈ မႃးပုၵ်ႈၸေႃႇ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ ဢၼ်ၼႆႉမိူင်းတႆးၼေႃႈ ဝၼ်းထီႉ 30 31 ယႃႇပေလႆႈၵၢတ်ႇလႆႈၵျႃႉၵူၺ်းၼႃႇ။ လိူၼ်မူၼ်းၼႆႉ လီၵူဝ်းၵႆႇတႆႈၼႃႈ တူဝ်ၽႂ်ၸႂ်မၼ်းၶႃႈ။ လုၵ်ႈလၢင်းႁဝ်းၼႄႇ ၽူဝ်မေးၼႄႇ ပေႃႈထဝ်ႈမႄႈထဝ်ႈၼႄႇ ႁဝ်းႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်း ဢမ်ႇဝဝ်းဢမ်ႇမွင် တူၵ်းထွင်ယူႇတီႈလႂ်ၵေႃႈ ယႃႇပေႁႂ်ႈတူၵ်းယူႇၼႂ်းတၢင်းတီႈလပ်းသိင်ႇၽိတ်း ပီႈၼွင်ႉႁဝ်းၶႃႈ။ ႁႂ်ႈၵူဝ်းၵႆႇတႆႈ ၼႂ်းလိူၼ်မူၼ်း ၶႅမ်ႉၼႃႇၼေႃႈ။ ပွၵ်ႈတေႃႇႁူးဝၼ်းပုတ်ႉ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းလီဝၼ်းထုၼ်းသေတႃႉၼႆၵေႃႈ ၶိူဝ်းတႆး ပွၵ်ႈတေႃႇႁူးဝၼ်းပုတ်ႉ ပိူၼ်ႈလႄႇၵၼ် မီးမႃႇသႃႇပၢင်သွမ်း ၽင် ၽီၽဝ်ႇ ၽီလဵင်ႉ ၽီလဵင်ႉ ၸဝ်ႈတီႈယုၵ်ႉယွင်ႈ ၽိုၼ်ၶူး ပွၵ်ႈတႃႁူး ၶိူဝ်းတႆး ငိူင်ႉဝႄႈၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီ တေၸႃႉပူၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီ တေၸႃႉမၼ်းၵႅၼ်ႇတေၼႃႈႁိူၼ်း ၽီၵိၼ်ၽီ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ်ၵေႃႈ ပႆႇလီဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ သိုဝ်ႉသတ်းလဵင်ႉလႆႈလီၼႃႇၶႃႈ။ ဝၼ်းမိူဝ်ႈၽုၵ်ႈၼႆႉ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼႂ်းလိၼ် တူဝ်မိၼ်တူဝ်ၵၢၼ်း တၢင်းႁိုင် ပိူင်သႂ်ႇၽႃႉတီႈသင်ႇၶိတ်ႉ တူၵ်းသႂ်ႇၼင်ႇပၢတ်ႈႁႃႈ ၼင်ႇပၢတ်ႈသီႇ ထႅင်ႈဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းပႃးထႅင်ႈ တီႈႁဝ်းလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တူဝ်တွၼ်းၵႂႃႇၼႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 15 ၸိုဝ်ႈတေဝီယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင်ၶႃႈ။ ပူႇၵႄႇပူႇၵၢင်ႉ ဢုၵ်ႉၵထၢတ်ႈ ပူႇၵွၼ်းဢိူင်ႇ ၸႃႉၸိူဝ်းၼႆႉ ပၢင်ႇဢဝ်လပ်းၽွႆႈဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈၵေႃႈလီၶႃႈ။ လွင်ႈဢဝ်မွၵ်ႇဢဝ်လူင်ၶႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး ပဵၼ်ဝၼ်းမႁႃႇသလေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်းထႅင်ႈ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ ပဵၼ်ဝၼ်းႁူဝ်ၶဝ်ႈလူး တေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း ဢဝ်လူတ်ႉလႃးၵႃးၶီႇ ၶဝ်ႈႁိူၼ်းၶဝ်ႈယေး ၽူဝ်မေးသိုဝ်ႉဢုၵ်ႉၸႃႇပိၵ်ႉၸေး ၶႅမ်ႉၼႃႇၶႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃသေလႄႈ သူးတွင်းတိူင်ႇၵၼ်ၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တၢင်းၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်း တႄႇၼင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉ ႁႂ်ႈထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ႁႂ်ႈၸေးၸုင်ႇဢႃႇယုၽွၼ်းလီ မျႃႉထွၵ်ႈမျွၵ်ႈပၼ်ယဝ်ႉ ႁႂ်ႈလႆႈၸႂ်ၸမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။